ဢေႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ႁဝ်းမီးလွၵ်းလၢႆး ၵႄႈၶႆၵၢၼ်ပဵၼ် ပိူၼ်ႈႁွင်ႉဝႃႈ သိူဝ်ႈလိူၵ်ႈၼႆၶႃႈၼေႃႈ၊ သိူဝ်ႈလိူၵ်ႈ လိုဝ်ဝႃႈ လွတ်ႈၵူၼ်းမႅၼ်ႈၼႆၶႃႈ။ လွတ်ႈၵူၼ်းမႅၼ်ႈ ဢၼ်ဝႃႈၼႆႉၵေႃႈ မၢင်ၵေႃႉၼႆႉၵေႃႈ ပိူၼ်ႈႁွင်ႉဝႃႈ ၵႂၢမ်းထႆးႁွင်ႉဝႃႈ လီႇသီႇလူင်ႇၼႆၶႃႈၼေႃႈ။ မၼ်းတေႁိုဝ်ပဵၼ်မႃးၼႆၶႃႈၼေႃႈ။ တီႈမၢင်ၵေႃႉၼႆႉၵေႃႈ ၶဝ်ႈႁွင်ႈၼမ်ႉ တေၼင်ႈယူႇထိုင်ၵေႃႈပဵၼ်လႆႈ၊ ဢဝ်ၾူၼ်းၼႆႉၵေႃႈလဵၼ်ႈၼႃႇ။ ႁဵတ်းၼႆၵေႃႈ လဵၼ်ႈၾူၼ်းၵေႃႈ ပပ်ႉ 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 ၼႆၵေႃႈ ပဵၼ်သိူဝ်ႈလိူၵ်ႈ ပဵၼ်လွတ်ႈၵူၼ်းမႅၼ်ႈလႆႈ။ မၢင်ၵေႃႉၵေႃႈ ပိူၼ်ႈႁွင်ႉဝႃႈ ၶီႈၵႅၼ်ႇၼႆၶႃႈၼေႃႈ၊ တွင်ႈၵႂႃႇလီၼႆၶႃႈၼေႃႈ၊ ၵေႃႈပဵၼ်လႆႈၸိူင်ႉၼၼ်။ မၢင်ၵေႃႉၵေႃႈ ဢမ်ႇၵိၼ်ၼမ်ႉၼမ် ႁေၵေႃႈ ဢမ်ႇပေႃးၶီႈၼႃႇ ၵေႃႈပဵၼ်ၸိူင်ႉၼႆ။ လွတ်ႈၵူၼ်းမႅၼ်ႈၼႆႉ မီးယူႇ ပိူၼ်ႈႁွင်ႉဝႃႈ မီးယူႇသီႇရယႃႉၼႆၶႃႈ။ သီႇရယႃႉ ပိူၼ်ႈႁွင်ႉသင် သီႇရယႃႉၼႆႉ မီးလၢႆၸၼ်ႉၼႆၶႃႈၼေႃႈ။ တၢင်းၼႃႈမၼ်းၼႆႉၶႃႈ မီးယူႇသီႇတၢၼ်းၼႆဝႃႇ။ တၢၼ်းထီႉၼိုင်ႈၼႆႉ ဝႃႈပဵၼ်ၼႆၵေႃႈ တေမႅၼ်ႈၼႆႉ ယူႇတၢင်းၼႂ်းၶႃႈၼေႃႈ။ ပေႃးဝႃႈ တၢၼ်းထီႉသွင်ၼႆႉ ပဵၼ်ယဝ်ႉၵေႃႈ မၼ်းတေမႅၼ်ႈဢွၵ်ႇမႃး ၵူၺ်းၵႃႈ မၼ်းမေႃၶဝ်ႈၶိုၼ်းၵူၺ်းယူႇၼႆႉ။ ပေႃးတၢၼ်းထီႉသၢမ်ၼႆႉ ၶႂ်ႈၼႃႇမႃးဢိတ်းဢႃႈ မၼ်းမႅၼ်ႈဢွၵ်ႇမႃးၵေႃႈ ပေႃးၵႂႃႇၼင်ႈၼႆၵေႃႈ မၼ်းတေၶဝ်ႈၵူၺ်း ႁဝ်းလူဝ်ႇလႆႈၸွႆႈၼႅၼ်ႈႁဝ်းၵႂႃႇ ႁဵတ်းၼႆၶႃႈၼေႃႈ။ ပေႃးၶဝ်ႈႁွင်ႈၼမ်ႉၵေႃႈ မၼ်းမႅၼ်ႈဢွၵ်ႇမႃးၵေႃႈ မၼ်းတေၶမ်ဝႆႉလီတင်း မၼ်းတေႁူႉဝႃႈ မၼ်းတေယူႇယၢဝ်းဢိတ်း မၼ်းၸင်ႇၶီႈၶမ်ၵူၼ်ႈၼႆဝႃႇ ၶီႈၶမ်ၵူၼ်ႈၼႆၵေႃႈ လႆႈဢဝ်ဢီးမိုဝ်းဢဵၼ်းဢီးၶဝ်ၼႆၵေႃႈ မၼ်းတေၶဝ်ႈလႆႈၶိုၼ်း။ ဢၼ်ၼႆႉပဵၼ်ၸၼ်ႉထီႉသၢမ် ၵေႃႈၶႂ်ႈၼႃႇဢိတ်းဢိတ်းၼႆႉ။ ပေႃးဝႃႈၸၼ်ႉထီႉသီႇၼႆႉ ၼႃႇလိူဝ်ပိူၼ်ႈၼႃႇ။ ၸၼ်ႉထီႉသီႇဢၼ်ဝႃႈၼႆႉ မၼ်းမႅၼ်ႈဢွၵ်ႇမႃးဝႃႈ မၼ်းမေႃၶဝ်ႈၶိုၼ်းၵၼ်ၼႆႉ မၼ်းမေႃၶဝ်ႈၶိုၼ်းၼႆႉ မၼ်းတေၼႃႇ တေလႆႈၽႃႇပႅတ်ႈၼႆႉၼေႃႈ။ မၢင်ၵေႃႉဝႃႈ ႁႃလၢႆးၵိၼ်ယႃႈၼၼ်ႉယႃႈၼႆႉၼႆ ၵူၺ်းၵႃႈ မိူဝ်ႈၼႆႉၼႆႉ ပေႃးၵိၼ်ယႃႈၼႆႉၼႆ မၼ်းတေၶႅၼ်းမႃးၼႆၶႃႈၼေႃႈ။ ၶီႈဢွၵ်ႇလိူတ်ႈၵေႃႈတေႁၢႆ တီႈသိူဝ်ႈလိူတ်ႈၼႆႉၵေႃႈတေႁၢႆ တေၶႅၼ်းမႃး တေယုပ်ႈၶိုၼ်ႈမႃးၼႆၶႃႈၼေႃႈ။ တီႈသင်လႃႇ တီႈဝႃႈႁဵတ်းႁႂ်ႈႁၢႆလႆႈၼႆၵေႃႈ ၸၢမ်းႁဵတ်းၸွမ်းႁဝ်းလႆႈၶႃႈ။ ပဵၼ်ပိူၼ်ႈႁွင်ႉဝႃႈ ႁူဝ်ၽၵ်းပိုၵ်းၼႆၶႃႈၼေႃႈ၊ ႁူဝ်ၶျႆးထဝ်ႈ ႁူဝ်ၽၵ်းပိုၵ်း ႁူဝ်ၽၵ်းပိုၵ်းၼႆႉၵေႃႈ ႁဝ်းတူဝ်လၢင်ႉၶႅမ်ႉၶႅမ်ႉႁေၵေႃႈ မႃးယႃၼႆၶႃႈၼေႃႈ။ ဢဝ်ၼႃႇ ႁဝ်းတေမႃးႁဵတ်းၸွမ်းၵၼ်ၶႃႈၼေႃႈ။ ပဵၼ်ၸိူင်ႉႁိုဝ်ၼႆ ႁဝ်းတေ ႁူဝ်ၽၵ်းပိုၵ်းၼႆႉ ႁဝ်းလၢင်ႉမႃးၵေႃႈ ဢဝ်မွၵ်ႈ 3 ၼိဝ်ႉၼႆၶႃႈၼေႃႈ။ 3 ၼိဝ်ႉ ၵႅတ်ႇႁူဝ်ဝႆႉၵွၼ်ႇ။ ဢႃႇယႃႇ ၵႅတ်ႇႁူဝ်ဝႆႉၵေႃႈ ၵႅတ်ႇႁူဝ်ပႅတ်ႈ 3 ၼိဝ်ႉ ၽပ်ႉ 3 ၼိဝ်ႉၼႃႇၵေႃႈ သင်ဝႃႈမီးၶိူင်ႈပၼ်ႇၼႆၵေႃႈၼေႃႈ၊ ဝႃႈမီးၶိူင်ႈပၼ်ႇၵေႃႈ ၶိူင်ႈပၼ်ႇ၊ သင်ဝႃႈမီးၶိူင်ႈပၼ်ႇၼႆၵေႃႈ တမ် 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 တမ်။ လႆႈႁဵတ်းၼႆ ႁဝ်းၵေႃႈႁဵတ်းၼႆယဝ်ႉ ၵမ်းၼႆႉ ဢဝ်ပိုတ်ႇၶိူင်ႈၼႃႇ၊ ႁဝ်းလူဝ်ႇမႃးပၼ်ႇၶႃႈၼေႃႈ။ ၵေႃႈၸႂ်ႉၶိူင်ႈပၼ်ႇ၊ ၽႂ်မီးၶိူင်ႈပၼ်ႇၵေႃႈ ဢဝ်ၶူၵ်ႉတီႈမႃးတမ် တမ် တမ်ၼႆၵေႃႈ ဢဝ်ၽႃႈၶၢဝ်မႃးပၼ်ႇ ၵွင်ႈဢဝ်ၼမ်ႉၶႃႈၼေႃႈ။ တႄႇဝႃႈမီးၶိူင်ႈပၼ်ႇၵေႃႈ ၸႂ်ႉၶိူင်ႈပၼ်ႇၶႃႈၼေႃႈ။ မိူဝ်ႈၼႆႉၵူၺ်းၵႃႈ ႁဝ်းႁဵတ်းငၢႆႈဝႃႈ ႁဝ်းၵေႃႈၸႂ်ႉၶိူင်ႈပၼ်ႇၶႃႈၼေႃႈ။ ၶိူင်ႈပၼ်ႇ ၶိူင်ႈပၼ်ႇၼႆႉၵေႃႈ ပၼ်ႇၶႃႈ။ ဢဝ် ပၼ်ႇ ပၼ်ႇၶႃႈ။ ဢဝ် ပၼ်ႇ ဢႃႇယႃႇ ႁဝ်းၵေႃႈတေလႆႈၼမ်ႉမႃး တႃႇၵိၼ်ၶႃႈၼေႃႈ မိူဝ်ႈၼႆႉ။ ဢဝ်လၢႆးၵေႃႈ ၵိၼ်ပေႃးၵၢင်ၶမ်ႈၼႆႉၼေႃႈ၊ ၵိၼ်ႁႂ်ႈၼွၼ်းၼႆႉၼေႃႈ။ ပေႃးၶမ်ႈမႃး ၵိၼ်ၶဝ်ႈယဝ်ႉၵေႃႈ ၵိၼ်ဢၼ်ၼႆႉ။ ၵူၺ်းဝႃႈ ၵိၼ်လၢႆၼႆႉ မၼ်းၵိၼ်ယၢပ်ႇဢႃႈၼေႃႈ၊ မၼ်းတင်းႁိုၼ် တင်းႁႅင်း တင်းဢလူဝ်ႇဝႆႉ ၶႂ်ႈပေႃးၵိၼ်လၢႆလၢႆလႄႈ ဢိုၼ်ဢမ်ႇလႆႈဢႃႈ၊ ဢိုၼ်ဢမ်ႇလႆႈ ဢိုၼ်ဢမ်ႇလႆႈ။ ၵေႃႈ မိူဝ်ႈၼႆႉ တေႁႂ်ႈမၼ်းဢိုၼ်လႆႈၼႆၵေႃႈ ဢဝ်ၼႆႉ ၼမ်ႉၽိုင်ႈ ၼိုင်ႈၸေႃႉ ၼိုင်ႈၸေႃႉၼႆႉၶႃႈၼေႃႈ။ လႄႈၵေႃႈ ဝႆႉႁူဝ်ၸႂ်ထဝ်ႈ မွၵ်ႈ 3 ၼိဝ်ႉ တီႈႁဝ်းမၢႆဝႆႉၼႆႉၶႃႈၼေႃႈ။ ဢူဝ်ႈ ၼမ်ႉၽိုင်ႈတႄႉၶႃႈၼႆႉ တႄႉၶႃႈ ၼမ်ႉၽိုင်ႈတႄႉ 1 ช้อนครับผม ใส่ไป ผสมไป ก่อนกิน ပေႃးလႆႈၼႆၵေႃႈ ပေႃးပဵၼ်ၼႃႇၼႃႇၼႆၶႃႈၼေႃႈ၊ ၵိၼ်ၼႂ်းမွၵ်ႈ 15 ဝၼ်း ပေႃးတေႁူႉဢႃႈ။ ပေႃးပဵၼ်ၼႃႇၼႃႇ ၵိၼ်မွၵ်ႈ 15 ဝၼ်း ၵူႈၶမ်ႈၶႃႈၼေႃႈ၊ ၵူႈၶမ်ႈ ၵူႈၶမ်ႈၵေႃႈ ပၼ်ႇ ပၼ်ႇၼႆၵေႃႈ သႂ်ႇၼမ်ႉၽိုင်ႈႁႂ်ႈၵိၼ်ၶႃႈၼေႃႈ။ ပေႃးၽႂ်ၶႅၼ်ႇၵေႃႈ ဢမ်ႇလူဝ်ႇပၼ်ႇၵေႃႈ သွႆးပဵၼ်သိၵ်ႈပဵၼ်သိၵ်ႈၵေႃႈ ၸမ်ၼမ်ႉၽိုင်ႈႁႂ်ႈၵိၼ် ၵဵဝ်ႇလဵဝ်ၵေႃႈလႆႈဢႃႈ၊ ပေႃးၶႅၼ်ႇလႆႈၼႃႇ။ မိူဝ်ႈၼႆႉ ႁဝ်းတေမႃးၵိၼ်ၶျူဝ်း။ မၼ်းတင်းႁိုၼ်းတင်း ဢ ၽၢပ်ႈမၼ်းသုတ်းယွတ်ႈၼႃႇၼႃႇ။ ပိူဝ်ႈတႃႇတေပႃးယူႇလီၼႆၵေႃႈ ႁဝ်းလူဝ်ႇၵိၼ်ႁႂ်ႈလုမ်းလႃးတူဝ်ၵဝ်ႇၶႃႈၼေႃႈ။ ၵေႃႈဢမ်ႇယၢပ်ႇဢမ်ႇငၢႆႈၶႃႈၼေႃႈ။ သိုဝ်ႉၵေႃႈ ပိုတ်ႇၵေႃႈ ၼမ်ႉၽိုင်ႈၼႆႉၵေႃႈ ၵိၼ်လႆႈၶႃႈၼေႃႈ။ ၽႂ်တီႈတိုၵ်ႉႁႃပဵၼ် သိူဝ်ႈလိူၵ်ႈ ႁႃလိၵ်ႈသီလူင်ၼႆၵေႃႈ ၸၢမ်းႁဵတ်းၵိၼ်လႆႈၶႃႈၼေႃႈ။ ၵိၼ်တူၺ်းၵေႃႈ ပဵၼ်ၸိူင်ႉႁိုဝ်ၽွင်ႈၼႆၵေႃႈ ၶွမ်းမႅၼ်ႉမႃးပၼ်ႁဝ်းၶႃႈၼေႃႈ။ သင်ဝႃႈ ၽႂ်မီးလွၵ်းလၢႆး ယႃသမုၼ်ၽႆး ဢၢႆႈသင်ႁႃႉ ႁိုဝ် မီးလွၵ်းလၢႆးသင် ၶႅမ်ႉၶႅမ်ႉလႅမ်ၼႆၵေႃႈ ၼႄႉၼမ်းႁဝ်းၶဝ်ႈမႃးၼႆၵေႃႈ ၶွမ်းမႅၼ်ႉမႃးလႆႈၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းၵေႃႈတေမီးၵႃႈၼႆႉၶႃႈ။ ၵေႃႈသင်ဝႃႈမီးသင်မႂ်ႇမႂ်ႇမႃး ၶႅမ်ႉလႅမ်ၸိူင်ႉႁိုဝ်ၵေႃႈ တေမႃးမွၵ်ႇလၢတ်ႈၵၼ်ထႅင်ႈၶႃႈၼေႃႈ။ တေယွၼ်းၵႂႃႇႁဵတ်းၵိၼ်ၵႃႈၼႆႉထႅင်ႈ တႃႇထႅင်ႈ 15 ဝၼ်းၼေႃႈ။ တႃႇတေလႆႈၵူၼ်း သဵၼ်ႈလိူတ်ႈႁဝ်းတေလႆႈဢမ်ႇမီး လုမ်းလႃးတူဝ်ၵဝ်ႇၵၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ တႃႇပႃးယူႇလီ ပႃးယူႇလီၼႆႉ မၼ်းႁႃဢမ်ႇလႆႈငၢႆႈငၢႆႈၶႃႈၼေႃႈ။ လူဝ်ႇလုမ်းလႃးၵၼ်ၶႃႈၼေႃႈ။ မၼ်းသုတ်းယွတ်ႈၸိင်ႇၸိင်ႇလႄႈ ၶႃႈႁဝ်း ၸၢႆးၼွင်ႉႁၢၼ်ၶႃႈ မႂ်ႇသုင်ၶႃႈ။